မႂ်ႇသုင်ႁပ်ႉတွၼ်ႈ ပီႈၼွင်ႉႁဝ်းၶႃႈ ၽူႈပၼ်ႁႅင်း ၼႂ်းတွၼ်ႈလၢႆးၵၢၼ်ၶၢဝ်ႇ ၸၢႆးယွတ်ႈၶမ်း ၵူႈၵေႃႉၵူႈၵူၼ်းၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ မႃးႁူပ်ႉမႃးထူပ်းၵၼ်ထႅင်ႈဝၼ်းၼိုင်ႈၶႃႈဢေႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်းတေမႃးလူဢၢၼ်ႇၼႄပၼ် ၵူၼ်းလုၵ်ႈဝၼ်းပုတ်ႉထႁူး ဢမ်ႇၼၼ်ၵေႃႈ ၵူၼ်းဝၼ်းပုတ်ႉၼႆၶႃႈဢေႃႈ။ ၽွင်းဢႃႇယုလႆႈယူႇ 26 ၶူပ်ႇၼႆၶႃႈ။ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈမႃးတီႈၼႂ်းပပ်ႉ သြႃႇထီးမၢၼ်းသူႇ တႅမ်ႈဝႆႉၼႆၶႃႈဢေႃႈ။ ပဵၼ်ပပ်ႉပေႇတၢင်ႇ ႁေႃးတႃႇ ၸဵတ်းလုၵ်ႈဝၼ်းတေႃႇၸူဝ်ႈၼႆၶႃႈဢေႃႈ။ ဢွၼ်တၢင်းသုတ်း ႁဝ်းၶႃႈမႃးတူၺ်း ႁၢႆးလၢႆႉ ဝၼ်းဢွၼ်တၢင်းၶႃႈ။ ပီၼႆႉ ပေႃးတေဢဝ်ၵၢမ်ႇဝႃႈ ၶႂ်ႈဢူၼ်ႈဝႆႉလႄႈ တေလႆႈႁဵတ်းၵၢၼ်ယၢပ်ႇၽိုတ်ႇႁိူဝ်းမွႆႈဝႆႉ။ ၵၢၼ်ငၢၼ်းၵေႃႈ ၸၢင်ႈပဵၼ်မဵဝ်းဢၼ်ယၢပ်ႇၽိုတ်ႇႁိူဝ်းမွႆႈဝႆႉ။ ဢၼ်ႁဝ်းထၢင်ႇဝႃႈ တေပဵၼ်ၵၢၼ်တႄႉယဝ်ႉၸိူဝ်းၼၼ်ႉ ၵမ်းၸမ်ထိုင်တီႈယွတ်ႈၼၼ်ႉ ၸၢင်ႈလႆႈလူႉသုမ်းၵႂႃႇယူႇယဝ်ႉၼႆၶႃႈဢေႃႈ။ ႁဝ်းၶႃႈမႃးတူၺ်းႁူဝ်တီးမၼ်းၶႃႈ။ လုၵ်ႈဝၼ်းပုတ်ႉထႁူးၶဝ် သင်ဢႃႇယုႁွတ်ႈထိုင်မႃးၼႂ်းၸူဝ်ႈၶူပ်ႇၸိူဝ်းၼႆႉ ၸူဝ်ႈလႄႈယူႇၼႂ်းၸၼေႇလႄႈ ၽွၼ်းလီၸႃႉ ႁေႃးလၢတ်ႈဝႆႉၼင်ႇပႃႈတႂ်ႈၼႆႉ။ ၵူၼ်းထဝ်ႈတီႈၵႆ ၸၢင်ႈမႃးႁဵတ်းၶႅၵ်ႇတီႈႁိူၼ်း၊ ပေႃးယဝ်ႉ ပၢႆးယူႇလီမၼ်း တေယုပ်ႈယွမ်းသေ ၸၢင်ႈမႃးသဵင်ႈၵၢမ်ႇၼႂ်းႁိူၼ်းလႄႈ ယႃႇပေႁပ်ႉတႃႉ။ ပီၼႆႉ ပေႃးတေဢဝ်ၵၢမ်ႇဝႃႈ ၶႂ်ႈဢူၼ်ႈဝႆႉလႄႈ တေလႆႈႁဵတ်းၵၢၼ်ယၢပ်ႇၽိုတ်ႇႁိူဝ်းမွႆႈဝႆႉယူႇ။ ၵၢၼ်ငၢၼ်းၵေႃႈ ၸၢင်ႈပဵၼ်မဵဝ်းဢၼ်ယၢပ်ႇၽိုတ်ႇႁိူဝ်းမွႆႈဝႆႉၼၼ်ႉယဝ်ႉ။ ဢၼ်ႁဝ်းထၢင်ႇဝႃႈ တေပဵၼ်ၵၢၼ်တႄႉယဝ်ႉၸိူဝ်းၼၼ်ႉ ၵမ်းၸမ်ထိုင်တီႈယွတ်ႈၼၼ်ႉ ၸၢင်ႈလူႉသုမ်းၵႂႃႇယူႇယဝ်ႉ။ ပၢႆးယူႇလီၵေႃႈ ၸၢင်ႈယုပ်ႈယွမ်းယူႇယဝ်ႉ။ ယူႇလၢႆလၢႆ ဢမ်ႇမီးလွင်ႈဢမ်ႇမီးလၢႆးသင်သေ ပိူၼ်ႈၸၢင်ႈၶႂ်ႈတိုၵ်းတေႃး ယႃႉၽႅတ်ႈႁႂ်ႈႁဝ်းဢမ်ႇမီးၽွၼ်းလီသေ ၶႃႉၶၢႆၸိုဝ်ႈသဵင်ႁဝ်းႁႂ်ႈၼဝ်ႈၼၼ်ႉယဝ်ႉ။ ပီဢၼ်ပူၼ်ႉမႃးၸိူဝ်းၼၼ်ႉ ငိုၼ်းတွင်းၵေႃႈ သဵင်ႈၼမ်မႃးယဝ်ႉ။ ဢၼ်ၵိုတ်းၸိူဝ်းၼၼ်ႉၵေႃႈ တေၶိုၼ်းသဵင်ႈၵႂႃႇထႅင်ႈၼႂ်းပီၼႆႉယူႇ။ ၵမ်ႇၸတႃႇဢူၼ်ႈဝႆႉလႄႈ ၽင်းတႃႉ။ ငိုၼ်းတွင်းၸိူဝ်းၼႆႉ ၸၢင်ႈလူႉႁၢႆယူႇယဝ်ႉ။ သမ်ႉဝႃႈ ဢမ်ႇထိုင်တီႈတိူဝ်ႉထိုင်ဢႃႇယုသေတႃႉ လူတ်ႉၵႃးၸၢင်ႈလႆႈတုမ်ႉလေႃႇႁဝ်းလႄႈ ၽင်းတႃႉ။ ၸၢင်ႈပဵၼ်တၢင်းပဵၼ်ဢၼ်ၵဵဝ်ႇလူၺ်ႈလိူတ်ႈၸိူဝ်းၼႆႉယူႇယဝ်ႉ။ ၸၢင်ႈတုမ်ႉတိူဝ်ႉၵၢၼ်ငၢၼ်းယူႇယဝ်ႉ။ ၵူၼ်းၼႂ်းႁိူၼ်းၼႂ်းယေးႁဝ်းၵေႃႈ ၵေႃႉၼိုင်ႈယဝ်ႉၵေႃႉၼိုင်ႈ ပၢႆးယူႇလီယုပ်ႈယွမ်းသေ ၸၢင်ႈလႆႈသူင်ႇႁွင်ႈယူတ်းယႃဝႆႉယူႇယဝ်ႉ။ သမ်ႉဝႃႈ ဢဝ်ၼမ်ႉၸႂ်ၽိုၵ်းၸိုၼ်ႈၶဝ်ႈသႂ်ႇ ႁဝ်းၸွႆႈထႅမ်ပိူၼ်ႈတၢၼ်ႇလႂ်ၵေႃႈ တေဢမ်ႇလႆႈ ၶေႃႈၶွပ်ႈၸႂ်သေ လႆႈၶေႃႈမႆႈၸႂ်ၵူၺ်းယူႇယဝ်ႉ။ မီးၵိင်းၸၢင်ႈလႆႈၽႃႇတတ်းလႄႈ ၵိုင်းၵၢင်းမေႃပဵၼ်တၢင်းပဵၼ်လူမ်းသႄႉလူမ်းတမ်တွင်ႉၵႅၼ်ႇၸိူဝ်းၼၼ်ႉယူႇယဝ်ႉ။ မီးလုၵ်ႈလၢင်းၸိူဝ်းထိုင်ပၢၼ်ယဝ်ႉၸိူဝ်းၼၼ်ႉ ၶဝ်ၸၢင်ႈမေႃတူၵ်းၼႃႈႁိူၼ်းယူႇယဝ်ႉ။ လွင်ႈသုၵ်ႉယုင်ႈဢၼ်ၼိုင်ႈယဝ်ႉဢၼ်ၼိုင်ႈ ၸၢင်ႈၶဝ်ႈမႃးယူႇယဝ်ႉ။ သင်လုၵ်ႈဝၼ်းသွၵ်ႉၸႃႇမႃးၼွၼ်းႁဵတ်းၶႅၵ်ႇၵႂႃႇတီႈႁိူၼ်းယဝ်ႉတႄႉၵေႃႈ တၢင်းယၢပ်ႇၽိုတ်ႇၸိူဝ်းၼၼ်ႉ တေလွတ်ႈၵႂႃႇယူႇယဝ်ႉ။ တူဝ်ၼပ်ႉဢၼ်ပၼ်ၽွၼ်းလီပီၼႆႉသမ်ႉ 6170။ တူဝ်မႄႈဢၼ်ပၼ်ၽွၼ်းလီပီၼႆႉသမ်ႉ သ ႁ ဢ တ ထ ၼ။ ၶေႃႈသင်ႇလၢတ်ႈ လုၵ်ႈဝၼ်းပုတ်ႉထႁူး ၽႂ်သေဢမ်ႇဝႃႈ သင်ဢႃႇယုမီးၼႂ်း 18 ၼၼ်ႉ ၽင်းတႃႉ ၸၢင်ႈလႆႈၶၢမ်ႇတၢင်းပိူၼ်ႈၵေးယေး သႄႉသွမ်း ၽႃးမၢပ်ႇ ဢမ်ႇၸိုဝ်ႈဢမ်ႇၸႂ်ႈ ၼိူဝ်ႁဝ်းၸိူဝ်းၼၼ်ႉလႄႈ ၼင်ႇႁိုဝ်ပေႃးတေဢမ်ႇလႆႈထူပ်းၼင်ႇၼၼ်ၼၼ်ႉ ပေႃးထိုင်မႃးဝၼ်းသၼေႇတၢမ်းၶမ်ႈ 3 မူင်း သိုဝ်ႉၶဝ်ႈမုၼ်းတူင်ႇသွင်ဢၼ်လႄႈ တင်းၼဵင်ႈယၢမ်းႁႃႈႁေႃႇ လူႇတၢၼ်းပၼ်ၵူၼ်းထဝ်ႈၵႄႇၵေႃႉၼိုင်ႈတႃႉ။ ယႃႇတလႃႇ ဝၼ်းသၼေႇၵၢင်ၼႂ် လဵင်ႉပၼ်ယိူဝ်ႇဝူဝ်းတႃႉ။ ဝၼ်းၵိူတ်ႇတၢမ်းၶမ်ႈၼၼ်ႉ ပွႆႇပၼ်ပႃဢသၢၵ်ႈၸေႈတႃႉ။ လူႇတၢၼ်းပၼ်ၸွင်ႈ တၢမ်တီႈၵေႃႉမီးသိၼ်မီးထမ်းၼၼ်ႉတႃႉ။ မႄးၶူဝ်မႄးတၢင်းပၼ် ဢၼ်လူႉလႅဝ်ဝႆႉၸိူဝ်းၼၼ်ႉတႃႉ။ ပီၼႆႉ ပေႃးမႃးတူၺ်းၸူဝ်ႈလႄႇၸိုင် ႁေႃးဝႆႉလီယူႇၼင်ႇၵဝ်ႇ။ ၵွပ်ႈၼၼ် ႁဵတ်းပၼ်ယႃႇတလႃႇၼႆႉ ႁႂ်ႈဢၼ်ငႅမ်ႉၸိူဝ်းၼႆႉ ႁၢႆလၢႆပႅတ်ႈၸိုင် တေမိူၼ်ၼင်ႇၸူဝ်ႈဢၼ်ႁေႃးဝႆႉ ပႃႈတႂ်ႈၼႆႉယူႇ။ ၼႃႈႁိူၼ်းတေသိူဝ်းသႃႇမူၼ်ႈသိူဝ်း။ သင်ၶႂ်ႈတႄႇၼႃႈႁိူၼ်းၼႂ်းပီၼႆႉ တႄႇလႆႈယူႇ တေမူၼ်ႈသိူဝ်း။ ပိူၼ်ႈၵေႃႈတေၸွႆႈထႅမ် တေလႆႈၵႂႃႇဝႆႈၽြႃးမိူင်းၵႆ ႁုၼ်ႇႁၢင်ႈၽြႃး ၸၢင်ႈၸေႃႉႁွတ်ႈမႃးၼႂ်းႁိူၼ်း။ ၸွမ်းၼင်ႇၸဝ်ႈၵဝ်ႇၶတ်းၸႂ်ၼၼ်ႉ တေမီးၽွၼ်းလီ။ သင်ၶႂ်ႈလႅၵ်ႈၼႃႈၵၢၼ်ၵေႃႈလႆႈယူႇ သင်ၶႂ်ႈၶၢႆႉတီႈယူႇတီႈသဝ်းၵေႃႈလီယူႇ ပဵၼ်ပီဢၼ်ၸူဝ်ႈလီဝႆႉယဝ်ႉ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈမႃးတီႈၼႂ်းပပ်ႉ သြႃႇထီးမၢၼ်းသူႇ တႅမ်ႈဝႆႉၼႆႁေလႄႈ လႆႈမႃးလူဢၢၼ်ႇၼႄပၼ် တွၼ်ႈတႃႇပီႈၼွင်ႉႁဝ်းၶႃႈ ၽူႈပၼ်ႁႅင်းၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ဝၼ်းမိူဝ်ႈၼႆႉ ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ ၶႅၼ်းတေႃႈ ပီႈၼွင်ႉႁဝ်းၶႃႈ ၶဝ်ႈပၼ်ဢဵၼ်ပၼ်ႁႅင်း တီႈၼႂ်းယူႇထုပ်ႉၶႃႈ ယွတ်ႈၶမ်း ဢွပ်ႉၾီႇသျႄႇ ဢမ်ႇၼၼ်ၵေႃႈ တီႈၼႂ်းၾဵတ်ႉပုၵ်ႉ ယွတ်ႈၶမ်းႁၢၼ် ဢမ်ႇၼၼ်ၵေႃႈ တီႈၼႂ်းၾဵတ်ႉပုၵ်ႉၽဵတ်ႉ YK Vlog ၼႆၶႃႈဢေႃႈ။ ၶႃႈ ယိၼ်းၸူမ်းၶွပ်ႈၸႂ်ထိုင် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။